မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 16 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မီးၼၢင်းၵေႃႉၼိုင်ႈ မၼ်းၼၢင်းၼႆႉ မီးလွင်ႈလူမဝ်တေႃႇ ၸဝ်ႈမႄႈၵူၼ်းဢိမ်း ႁေၵေႃႈ ဝၢႆးလိုၼ်းမႃး ၺႃးၽေးၵိုင်ႉၵၢင်ႉၼႆၶႃႈဝႃႈၼေႃႈ။ မၢင်ၸိူဝ်းၵေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉ လူလၢႆ ယႃႉပႅတ်ႈ ႁဵတ်းပႅတ်ႈ ၶူၼ်ႁၢင်ႈၸဝ်ႈမႄႈၵူၼ်းဢိမ်းလႄႈ ပဵၼ်ယူႇၼႆၶႃႈဢေႃႈ။ မိူဝ်ႈဝၼ်းထီႉ 15 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸဵင်းသဵဝ်ႇရူဝ်ႇ ပဵၼ်ဢိၼ်ႇၾူႇဢႅၼ်ႇသိူဝ်ႇ ပဵၼ်သၢႆလၢတ်ႈလွင်ႈၽီၸၢဝ်းၶႄႇ ဢႃႇယုလႆႈ 24 ပီ လူႉသဵင်ႈသၢႆၸႂ်ဝၢႆးသေ ၺႃးၽေးၵိုင်ႉၵၢင်ႉၼေႃႈ။ မၼ်းၼၢင်းၼႆႉ ယၢမ်ႈလူင်းၶလိပ်ႉဝီႇတီႇဢူဝ်ႇ မိူၼ်ၸိူင်ႉၼင်ႇဝႃႈ ႁဵတ်းတီႈယႃႉၵွႆပႅတ်ႈ ၶူၼ်ႁၢင်ႈၸဝ်ႈမႄႈၵူၼ်းဢိမ်းၼႆဢေႃႈ။ ပိူဝ်ႈတႃႇၶဵင်ႇတႃႉတေႃႇလွင်ႈတၢင်းယုမ်ႇယမ် ၸိူင်ႉၼႆၶႃႈၼႃ။ မၢင်ၸိူဝ်းၼႆႉ ပိူၼ်ႈတေမီးလွင်ႈတၢင်းယုမ်ႇယမ်ဝႃႈ ပေႃးလူမဝ်ဝႃႈ ပေႃးဝႃႈႁဵတ်းႁၢႆႉဝႃႈ သင်ဝႃႈတေၸၢင်ႈပဵၼ်ၼၼ်ပဵၼ်ၼႆၼႆ မၼ်းၼၢင်းၼႆႉတႄႉၵေႃႈ ၶဵင်ႇတႃႉတေႃႇၼၼ်ႉၼေႃႈ။ တေႁဵတ်းတူၺ်းလူးဝႃႈ ၸွင်ႇမၼ်းတေပဵၼ်ႁႃႉသင်ႁႃႉ ႁဵတ်းၸိူင်ႉၼႆၼၼ်ႉၼႃ။ ၵေႃႈမီးၵူၼ်းတင်းၼမ်တင်းလၢႆ ဢွၼ်ၵၼ်ထတ်းသၢင် ၼိူဝ်လွင်ႈႁဵတ်းတၢင်းသၢင်ႈမၼ်းၼၢင်း လႄႈ မၢင်ၸိူဝ်းၵေႃႈဝႃႈ ပဵၼ်ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းႁဵတ်းၸိူင်ႉၼႆလႄႈယဝ်ႉ ၸၢတ်ႈပၢၼ်မၼ်းၼၢင်း ၸင်ႇလႆႈပဵၼ်ၵႂႃႇၸိူင်ႉၼႆၼႆဢေႃႈ။ မၼ်းၼၢင်းၼႆႉ မီးၵူၼ်းတိတ်းတၢမ်းၼိူဝ်ဢွၼ်ႊလၢႆႊၼႆႉ 1,300,000 ၵေႃႉၶႃႈ။ မၼ်းၼၢင်းယၢမ်ႈၽူဝ်ႉသ်ၶလိပ်ႉဝီႇတီႇဢူဝ်ႇ ဢၼ်ၶဵင်ႇတႃႉတေႃႇလွင်ႈတၢင်းယုမ်ႇယမ် လွင်ႈၽီလွင်ႈသၢင် လၢႆၸိူဝ်းၼႆႉၼႆၶႃႈဢေႃႈ။ မၼ်းၼၢင်းၼႆႉ ဢဝ်တၢင်းၵိမ်းၼႆႉၶႃႈၼႃ ၵိမ်းလဵၵ်းၵိမ်းႁၢင်ႈၼႆႉၼႆ ယႃႉၵွႆႁဵတ်းႁၢႆႉပႅတ်ႈ ၶူၼ်ႁၢင်ႈၸဝ်ႈမႄႈၵူၼ်းဢိမ်းၶႃႈ။ ၼႆၵေႃႈ ပီႈၼွင်ႉမၢင်ၸိူဝ်း ပိူၼ်ႈၵေႃႈသမ်ႉယုမ်ႇယမ်ၼႆၼၼ်ႉၶႃႈၼႃၼေႃႈ။ မၼ်းၼၢင်းၵေႃႈမီးလွင်ႈၶဵင်ႇတႃႉဝႃႈ သင်ဝႃႈမၼ်းလူမဝ်ယဝ်ႉ မၼ်းႁဵတ်းၸိူင်ႉၼႆယဝ်ႉၼႆ မၼ်းသမ်ႉတေၵိူတ်ႇဢီႈသင်ၶိုၼ်ႈတေႃႇမၼ်းၼၢင်းဝႃႈ သင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၵမ်းၼႆႉ ၶၢဝ်းယၢမ်းၼႆႉၵေႃႈ ၽၢၼ်ႇပူၼ်ႉမႃးလၢႆလိူၼ်ၶႃႈ။ ၶလိပ်ႉဝီႇတီႇဢူဝ်ႇ ဢၼ်တီႈမၼ်းၼၢင်းထၢႆႇႁေတၢင်ႇၵႂႃႇ တီႈမၼ်းႁဵတ်းတီႈၸဝ်ႈမႄႈၵူၼ်းဢိမ်းၼၼ်ႉၵေႃႈ ပဵၼ်လိုဝ်းလင်လူင်ၵႂႃႇ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ၶၢဝ်းယၢမ်းၽၢၼ်ႇပူၼ်ႉမႃးလၢႆလၢႆလိူၼ်ၼႆႉ မၼ်းၼၢင်းၼႆႉၵေႃႈ ပဵၼ်ၽေးၵိုင်ႉၵၢင်ႉၶႃႈ တၢင်းလူတ်ႉၵႃးၸိူင်ႉၼႆဢေႃႈ။ မိူဝ်ႈၽွင်းတီႈမၼ်းၼၢင်းၼႆႉ လုၵ်ႉတီႈဝဵင်းၵႂၢင်းသီးသေၵေႃႈ မုင်ႈၼႃႈၵႂႃႇတီႈၵႂၢင်းၸူဝ်း မိူဝ်ႈၵၢင်ၼႂ်ၸဝ်ႉ ဝၼ်းထီႉ 15 လိူၼ်ထူၼ်ႈ 7 တီႈပူၼ်ႉမႃးၼၼ်ႉ မၼ်းၼၢင်းလႆႈႁပ်ႉလွင်ႈတၢင်းၸဵပ်းႁၢဝ်ႈႁႅင်းၶႃႈ။ ဢမ်ႇဝႃႈတေပဵၼ်တၢင်းဢွၵ်းဢေႃ တၢင်းၶိူင်ႈဢင်ႇၵႃႇတူဝ်ၶိင်းတၢင်းၼႂ်း သေၵေႃႈ မီးၼမ်ႉလႅင်ၼႆႉ ဢွၵ်ႇမႃးၼမ်ႁႅင်းၼႃႇ။ တၢင်းၾၢႆႇမေႃယႃၶဝ်ၼႆႉၵေႃႈ လႆႈဢဝ်ၶဝ်ႈယူတ်းယႃၼႂ်းႁွင်ႈၵူၼ်းပဵၼ်ႁႅင်း ICU ၶႃႈ။ ၵူၺ်းၵႃႈဝႃႈ မၼ်းၼၢင်းၼႆႉ ဢမ်ႇၶႅၼ်းမႃးသေယဝ်ႉၵူၺ်း ဢမ်ႇၵႃးၼႆ တိူဝ်းၼႃႇမႃး ၼႃႇမႃးၼေႃႈ။ မၼ်းၼၢင်းၼႆႉ လႆႈၶၢမ်ႇ လႆႈၸႂ်ႉၶိူင်ႈၸွႆႈထူၺ်ႈၸႂ်ၼႆႉ ႁိုင်မွၵ်ႈ 1 လိူၼ်ၸိူဝ်းၼႆႉၼႆဢေႃႈ။ ဢွၼ်ၼႃႈၼႆႉ မႄႈမၼ်းၼၢင်းၼႆႉၵေႃႈ ယၢမ်ႈတႅမ်ႈတၢင်ႇ ယွၼ်းတၢင်းၸွႆႈထႅမ်ၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ ၵႃႈႁၵ်ႉသႃ ၵႃႈယူတ်းယႃ မၼ်းၼၢင်းၼႆႉ မၼ်းသုင်ႁႅင်းလိူဝ်သေ ဢၼ်ဢဵၼ်ႁႅင်းငိုၼ်း ၼႂ်းၼႃႈႁေႃတေႃႇႁိူၼ်းမီး ၸိူင်ႉၼႆဢေႃႈ။ ၽိူဝ်ႇဝႃႈထိုင်မႃးၼႂ်းဝၼ်းထီႉ 10 လိူၼ်ထူၼ်ႈ 8 ၼႆႉၼႆ မီးၶၢဝ်ႇငၢဝ်းယိုၼ်ယၼ်ဢွၵ်ႇမႃးဝႃႈ မၼ်းၼၢင်းၼၼ်ႉ လႆႈလူႉသဵင်ႈသၢႆၸႂ်ၵႂႃႇယဝ်ႉၼႆဢေႃႈ။ လွင်ႈတၢင်းတီႈဢၼ်မၼ်းၼၢင်းသဵင်ႈၵႂႃႇၼႆႉ ပႃးၸဵမ်ၽေးၵိုင်ႉၵၢင်ႉ ဢၼ်ပဵၼ်ပွၵ်ႈၵမ်းၼႆႉ ပဵၼ်ယွၼ်ႉၵွပ်ႈပိူဝ်ႈသင်ၸိူင်ႉႁိုဝ်ၼႆတႄႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် တေၵူတ်ႇထတ်းတူၺ်းထႅင်ႈၵမ်းၼိုင်ႈ ဝႃႈၼႆၶႃႈ။ မၼ်းၼၢင်းၼႆႉ မီးၸိုဝ်ႈသဵင်ယႂ်ႇလိုဝ်းလင် ၵဵဝ်ႇၵပ်းလူၺ်ႈလွင်ႈတီႈဢၼ်မၼ်းၼၢင်းႁဵတ်းၶလိပ်ႉဝီႇတီႇဢူဝ်ႇ လွင်ႈၶဵင်ႇတႃႉတၢင်းၽီၶႃႈၼေႃႈ။ မၼ်းၼၢင်းတေၵႂႃႇထၢႆႇၶလိပ်ႉဝီႇတီႇဢူဝ်ႇ ၼႂ်းပိုၼ်ႉတီႈလၢႆလၢႆပိုၼ်ႉတီႈ ဢၼ်ယုမ်ႇဝႃႈမီးၽီၸိူင်ႉၼႆၼႆၶႃႈၼႃ။ မိူၼ်ၸိူင်ႉဝႃႈ တီႈႁိူၼ်းႁၢမ်းႁႃႉ ဢမ်ႇၼၼ်ၵေႃႈ သေတီႈတီႈႁႃႉၼႆ ၵႂႃႇထၢႆႇႁေၵေႃႈ တၢင်ႇႁဵတ်းၼႆၼၼ်ႉၼႃႇၼေႃႈ။ ဢေႃႈ မၢင်ၸိူဝ်းၼႆႉၵေႃႈ လၢတ်ႈဝႃႈ ၽေးၵိုင်ႉၵၢင်ႉ ၼႂ်းပွၵ်ႈၵမ်းၼႆႉတႄႉၵေႃႈ တေပဵၼ်ယွၼ်ႉၵွပ်ႈပိူဝ်ႈဝႃႈ မၼ်းၼၢင်းၼႆႉ လူမဝ်တေႃႇ ၸဝ်ႈထွတ်ႈမႅတ်ႈ မိူၼ်ၸိူင်ႉၸဝ်ႈမႄႈၵူၼ်းဢိမ်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆဢေႃႈ။ ၵူၺ်းၵႃႈဝႃႈ ၸိူင်ႉႁိုဝ်ၵေႃႈယဝ်ႉၼႆ တၢင်းၵူၼ်းၼႂ်းၼႃႈႁေႃတေႃႇႁိူၼ်းတႄႉၵေႃႈ ယွၼ်းႁႂ်ႈတူင်ႇဝူင်းၵူၼ်းၼႆႉ ၶႅၼ်းတေႃႈ ယႃႇပေထၢင်ႇ ယႃႇပေဝႃႈ ႁဵတ်းၼႆလူင်းၵႂႃႇတိၵ်းတိၵ်းၼႆၼေႃႈ။ ၵေႃႈယွၼ်းႁႂ်ႈမၼ်းၼၢင်းၼႆႉ လႆႈလပ်းတႃလိုမ်းမိူင်း ၵႂႃႇလူၺ်ႈၵတ်းၵတ်းယဵၼ်ယဵၼ်သေၵမ်းၼႆၼေႃႈ။ ဢၼ်ၶႂ်ႈဝႃႈတႄႉၵေႃႈ ယႃႇပေၵုမ်ႇၵႂႃႇၸွမ်းဝႃႈမၼ်းၼၢင်းယူႇတိၵ်းတိၵ်းယဝ်ႉဝႃႈၼႆၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ လွင်ႈဝူတ်ႈလွင်ႈၵၢမ်ႇ လွင်ႈတၢင်းယုမ်ႇယမ် ဝႃႈသင်ဝႃႈၸိူင်ႉၼႆ မၼ်းၵေႃႈမီးသၢၵ်ႈသေႇလၵ်းထၢၼ် ဢၼ်ၼႄတႅတ်ႇတႅတ်ႇလႅင်းလႅင်း ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ တိူဝ်ႉသၢၼ်း တၢင်ႇဝႆႉၼႆၶႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇၶေႃႈၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈ။ ပေႃးဝႃႈႁဝ်းမႃးတူၺ်းလွင်ႈၸိူင်ႉၼႆၵေႃႈ မၼ်းတေလႆႈဝႃႈၸိူင်ႉႁိုဝ် မၢင်ၵေႃႉၼႆႉ ပိူၼ်ႈၵေႃႈယုမ်ႇၼေႃႈ ယုမ်ႇဝႃႈယုမ်ႇႁႂ်ႈၼႃႇ၊ မၢင်ၵေႃႉပိူၼ်ႈၵေႃႈဢမ်ႇယုမ်ႇၼေႃႈ။ မၢင်ၸိူဝ်းၼႆႉ ပိူၼ်ႈယုမ်ႇဝႃႈၼႆသေတႃႉ ပိူၼ်ႈၵေႃႈဢမ်ႇလႆႈလူမဝ်ၼေႃႈ။ မၢင်ၵေႃႉၼႆႉ ဢမ်ႇယုမ်ႇ ယဝ်ႉၵေႃႈ ႁမ်ႉၶဵင်ႇတႃႉထႅင်ႈၼႆၼႃႇ မီးတႄႉႁႃႉ သင်ႁႃႉ ႁဵတ်းၼၼ်ၼႃႇၼေႃႈ။ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ငဝ်းလၢႆးတီႈဝဵင်းတႃႈၶီႈလဵၵ်းၼႆႉၶႃႈဢေႃႈ။ ၽူႈမီးပုၼ်ႈၽွၼ်းတီႈဝဵင်းတႃႈၶီႈလဵၵ်းၶႃႈ ပိုတ်ႇလုမ်းမႂ်ႇၼႆဢေႃႈ။ မိူဝ်ႈဝၼ်းထီႉ 28 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ တီႈဝဵင်းတႃႈၶီႈလဵၵ်းၶႃႈ မီးပၢင်ပိုတ်ႇလုမ်းမႂ်ႇ တီႈလုမ်းၼႆႉၵေႃႈ တေပဵၼ်သုၼ် ယဝ်ႉၵေႃႈ တေလႆႈဝႃႈၸိူင်ႉႁိုဝ် ပိုတ်ႇလုမ်းမႂ်ႇ ပေႃးယဝ်ႉၵေႃႈ သုၼ်ဢွၵ်ႇဝႂ်ၶႂၢင်ႉ ၽၢၼ်ႇလႅၼ်လိၼ် PP ယဝ်ႉၵေႃႈ TPP ႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈဢွၵ်ႇမိူင်း လႄႈ ၵူၼ်းမိူင်းဝဵင်းတႃႈၶီႈလဵၵ်းၼႆႉၼေႃႈ တေႃႇၼႃႈၵၼ်တင်းမႄႈသၢႆ ပိူဝ်ႈတႃႇႁႂ်ႈမီးလွင်ႈငၢႆႈလူမ် တွၼ်ႈတႃႇၵူၼ်းဝၢၼ်ႈၵူၼ်းမိူင်း ဢၼ်ၵႂႃႇယိုၼ်ႈႁဵတ်းဝႂ် ၶၢမ်ႈလႅၼ်လိၼ် ဝႃႈသင်ဝႃႈၸိူင်ႉၼႆ ပိူဝ်ႈတႃႇလူတ်းယွမ်းၵူၼ်းတီႈဢၼ်ၵႂႃႇသတ်းၼႅၼ်ႈၼမ်ၼႃၸိူင်ႉၼႆၶႃႈဢေႃႈ။ ၼႂ်းၼိုင်ႈဝၼ်းၼိုင်ႈဝၼ်းၼႆႉၶႃႈၼႃႇ မီးၵူၼ်းၵႂႃႇတီႈလုမ်းၼႆႉၼႆႉ ၼမ်တႄႉၼမ်ဝႃႈ ႁဵတ်းၸိူင်ႉၼႆၶႃႈ။ ၼႆႉၵေႃႈ ၼင်ႇႁိုဝ်တေမီးလွင်ႈငၢႆႈလူမ် ယဝ်ႉၵေႃႈ ၼင်ႇႁိုဝ်မၼ်းတေဢမ်ႇၵိတ်ႇႁႅင်းၼႃႇ ဢႃးလႃး ပႃးၸဵမ် ပိူဝ်ႈတႃႇႁႄႉၵင်ႈ တေဢမ်ႇၺႃးၼမ်ႉထူမ်ႈလႄႈ ၸိူင်ႉၼႆၼႆႉၵေႃႈ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၵေႃႈ ၸင်ႇလႆႈၶပ်းၶိုင်ႁဵဝ်ႇၵေႃႈ တင်ႈလုမ်းမႂ်ႇတီႈၼႆႈၼႆႉၶႃႈ။ ၼႂ်းပၢင်ပိုတ်ႇၼၼ်ႉၶႃႈၼေႃႈ ၵေႃႈမီးၸဝ်ႈၼႃႈတီႈၸၼ်ႉသုင် ၸဝ်ႈၼႃႈတီႈၾၢႆႇၵဵဝ်ႇၶွင်ႈၶႃႈ ပႃးၸဵမ်ၸဝ်ႈၼႃႈတီႈၾၢႆႇမိူင်းထႆးၼႆႉၵေႃႈ မီးလွင်ႈၶဝ်ႈႁူမ်ႈပႃးၼႆႉၶႃႈဢေႃႈ။ လုမ်းမႂ်ႇၼႆႉၶႃႈ ၸၢင်ႈႁွင်ႉႁပ်ႉလႆႈၵူၼ်းတင်းၼမ်တင်းလၢႆၶႃႈၼေႃႈ ၵေႃႈတေလႆႈဝႃႈ မၼ်းတေတိူဝ်းလီလိူဝ်ဢွၼ်တၢင်းလိူဝ်သေၵဝ်ႇမႃးထႅင်ႈ ဝႃႈၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ၵဵင်းႁၢႆး ထွပ်ႉၼွတ်ႉ ၼိဝ်း တၢင်ႇဝႆႉၼႆၶႃႈ။ ၶၢဝ်ႇၼႆႉတိုၵ်ႉဢွၵ်ႇမႃးမိူဝ်ႈဝႃးၶႃႈၼေႃႈ။ ပီႈၼွင်ႉၶႃႈ မၢင်ၸိူဝ်းၵေႃႈတေဝႃႈ ဢူဝ်ႈ ပိုတ်ႇၵႂႃႇတႄႇမိူဝ်ႈဝၼ်းထီႉ 28 ၵူၺ်း တိုၵ်ႉမႃးလၢတ်ႈမိူဝ်ႈၼႆႉၵူၺ်းလႃႇၼႆ ယွၼ်ႉၵွပ်ႈပိူဝ်ႈဝႃႈ ဢၼ်ႁၼ်ၶၢဝ်ႇဢွၵ်ႇမႃးပဵၼ်တၢင်းၵၢၼ်ၼႆႉတႄႉၵေႃႈ မိူဝ်ႈဝႃးၼႆႉၵူၺ်း ဝႃႈၸိူင်ႉၼႆၶႃႈ။ ၼႆႉၵေႃႈ ၼင်ႇႁိုဝ်ပီႈပီႈၼွင်ႉၼွင်ႉႁဝ်းၶဝ် သမ်ႉပေႃးတေၸၢင်ႈလႆႈႁပ်ႉႁူႉ ၸွမ်းၼၼ်ႉၼႆၵေႃႈ လႆႈဢဝ်မႃးပိုၼ်ၽႄႈၼႆၶႃႈဢေႃႈ။ ပေႃးဝႃႈပီႈၼွင်ႉၶဝ် တေၵႂႃႇႁဵတ်းဝႂ်ၶၢမ်ႈလႅၼ်လိၼ် ဝႃႈသင်ဝႃႈၸိူင်ႉၼႆၼႆႉ မိူဝ်ႈလဵဝ်ပိူၼ်ႈပဵၼ်တီႈမႂ်ႇယဝ်ႉ ဝႃႈၸိူင်ႉၼႆၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ ၵေႃႈပၼ်တၢင်းႁၼ်ထိုင်မႃးလႆႈၶႃႈ။ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ မႂ်ႇသုင်ၶႃႈ။